မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 4 ၼႂ်းဝၼ်းထီႉ 4 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ ဢၼ်ပီႈၼွင်ႉၶဝ် တႅမ်ႈယိုၼ်ႈသူင်ႇမႃးပၼ်ၶႃႈႁဝ်း ၸၢႆးဝၼ်းၵေႃႈ တေမႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ လွင်ႈသင်ၼႆၼၼ်ႉ ႁဝ်းမႃးထွမ်ႇၵႂႃႇၸွမ်းၵၼ်။ ၵူၺ်းၵႃႈ ပဵၼ်ဝႆႉၼႂ်းၸႄႈဝဵင်းမိူင်းတႆးပွတ်းႁွင်ႇႁဝ်းၶႃႈ ဢမ်ႇၸႂ်ႈမိူင်းတႆးပွတ်းၸၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်မႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ပီႈၼွင်ႉႁဝ်းၶဝ် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် သူင်ႇၶၢဝ်ႇမႃးပၼ်ၶႃႈႁဝ်း ၸၢႆးဝၼ်းၼႆၶႃႈၼေႃႈ။ တဵမ်မိူဝ်ႈၼႂ်းဝၼ်းထီႉ 19 4 လိူၼ်ပုၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ယွၼ်းၼွမ်းယွၼ်းၵၼ်တေႃႇယႂ်ႇၼမ်ၼမ် တီႈၼၼ်ႈလႆႈပိုတ်ႇတူၺ်း တီႈၼၼ်ႈလႆႈၶဝ်ႈၵႂႃႇတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိုင်ႈဢိင်ဢႃးၵူဝ်း ပီႈၸၢႆးဝၼ်း ဢွၵ်ႇၶၢဝ်ႇပၼ်ၽွင်ႈၶႃႈ။ မိူဝ်ႈဝၼ်းထီႉ 19 4 လိူၼ် ပီ 2026 ၼၼ်ႉ မီးၽူႈမၢႆဢိူင်ႇ ၸိုဝ်ႈၸၢႆးသႃႇဢူး ႁွင်ႉၸၢႆးသု တီႈယူႇဝၢၼ်ႈၼႃးမၢၵ်ႇၶေႃ မၢႆသွင် မၢႆသွင်ႁူဝ်ၸုမ်း ၸိုဝ်ႈသၢင်ႇၼွင်ႉ တီႈယူႇဝၢၼ်ႈၵွင်းႁုင်း ဢိူင်ႇၼွင်မွၼ် ၸႄႈဝဵင်းလႃႈသဵဝ်ႈ။ သွင်ၵေႃႉၼႆႉ ႁွင်ႉပူႇၵၢင်ႉပူႇၵႄႇ ၼႂ်းၸုမ်းသီႇသေ ၵႂႃႇႁဵတ်းပၢင်ၵုမ် တီႈၵျွင်းၼွင်ၵႂၢႆးသေ လၢတ်ႈဝႃႈ ႁႂ်ႈပူႇၵႄႇ ႁႂ်ႈပူႇၵႄႇၶဝ် ၵဵပ်းငိုၼ်းသႂ်ႇပၼ်ၶဝ် တႃႇၶဝ်ႈႁူဝ်ပီ ဝႃႈၼႆသေတႃႉ သေ တႃႇၶဝ်ႈႁူဝ်ပီၼႆႉ ၶဝ်ၽႃႇၸွမ်းႁၵ်းမၼ်း ၼိုင်ႈႁၵ်းလႂ် တေလႆႈသႂ်ႇသီႇတၢင်ႇ၊ ၼိုင်ႈတၢင်ႇသမ်ႉဝႆႉ 120,000 ပျႃး 20,000 ပျႃးၵူၺ်းလႄႈ ယွၼ်းၼွမ်းၶႃႈ 20,000 ပျႃးလႄႈ ယဝ်ႉ ႁႂ်ႈလႆႈသႂ်ႇယဝ်ႉလႄႈ သီႇၼႂ်း ယွၼ်းၼွမ်းၶႃႈ လႄႈ 4 လိူၼ်ၼႆႉသဵင်ႈ လိူၼ်ၼႆႉသဵင်ႈ ဝႃႈၼႆ။ မိူဝ်ႈလဵဝ်ၼၼ်ႉ ဢမ်ႇၵႃး ၵဵပ်းပႃးၶွၼ်ႇထူဝ်ႇ ၶွၼ်ႇၵႃး ၶွၼ်ႇထူဝ်ႇ ၶွၼ်ႇၵႃး ၶွၼ်ႇၸၢၵ်ႈထႆၼႃးႁေ တီႈသၢင်းငိုၼ်း ႁႂ်ႈသၢင်းတီႈႁူဝ်ၸုမ်း ဝႃႈၼႆၶႃႈ။ ၸုမ်းသိုၵ်းတႆးႁဝ်းၼႆႉ လိူဝ်သေဝႃႈ ၵဵပ်းၶွၼ်ႇ ၵဵပ်းၶွၼ်ႇ ၵဵပ်းၵိၼ်ၵုၼ်ႇ ယွၼ်းၼွမ်းၶႃႈၼေႃႈ ၵဵပ်းၵိၼ်ၵူၼ်းမိူင်းၵေႃႈ ၶဝ်ဢမ်ႇၸၢင်ႈႁဵတ်းသင်။ ဢၼ်ၵူၼ်းမိူင်းႁဝ်းတုၵ်ႉၶတႄႉ ၶဝ်ဢမ်ႇဝူၼ်ႉယဝ်ႉ၊ ၶဝ်ဝူၼ်ႉ လူဝ်ႇလႆႈယွၼ်းၵိၼ်ၵူၺ်း ယူႇလႆႈယွၼ်းၵိၼ်ၵူၺ်း။ ၼႂ်းတွၼ်ႈႁဝ်းၶႃႈယူႇၼႆႉ ပဵၼ်ၸႄႈဝဵင်းမၢႆ 10 ဢိူင်ႇသီႇ ၸုမ်းသီႇ ၶႃႈဢေႃႈ။ ၸဝ်ႈၸႄႈဝဵင်း ၸဝ်ႈၸႄႈဝဵင်း ယွၼ်းၼွမ်းၶႃႈ ၸုမ်းသီႇၶႃႈဢေႃႈ။ ၸဝ်ႈၸႄႈဝဵင်း ၸိုဝ်ႈၸၢႆးဢွင်ႇၶမ်း ၸုမ်း SSPP ၵွၼ်းဢိူင်ႇ ပဵၼ်လုင်းသၢင်ႇၵျေႃႇ ပႃႇသႃႇ၊ ၽူႈမၢႆဢိူင်ႇ ပဵၼ်ဢၢႆႈသုၵေႃႈဝႃႈ ဢၢႆႈသုၵေႃႈဝႃႈ ဢၢႆႈသႃႇဢူးၵေႃႈဝႃႈ တီႈယူႇၼႃးမၢၵ်ႇၶေႃ ဢိူင်ႇၼွင်မွၼ်။ ႁူဝ်ၸုမ်းပဵၼ်သၢင်ႇၼွင်ႉ ၵွင်းႁုင်း ဢိူင်ႇၼွင်မွၼ် တူင်ႇဝဵင်းလႃႈသဵဝ်ႈၶႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉဢေႈ။ ပေႃးႁဝ်းၶႃႈမႃးထွမ်ႇတူၺ်း သဵင်ၵၢင်ၸႂ်ၵူၼ်းမိူင်းလႄႈ ၽူႈယိုၼ်ႈသူင်ႇၶၢဝ်ႇႁဝ်းၶႃႈၸိူဝ်းၼႆႉၼႆ ၸွင်ႇလီၸႂ်လဵၵ်ႉၶႃႈႁႃႉ သိုၵ်းၶူဝ်းၶဵဝ်၊ ၸွင်ႇလီၸႂ်လဵၵ်ႉၶႃႈ သိုၵ်းၶူဝ်းၶဵဝ်ၶႃႈ။ ၵွပ်ႈပိူဝ်ႈသင်လႄႈ သိုၵ်းၶူဝ်းၶဵဝ်ၶႃႈ ႁဵတ်းၸိူင်ႉၼႆ မီးပိူင်ပဵၼ် ပေႃႇလသီႇ တႃႇတေတမ်းဝၢင်းၼၼ်ႉ ၸိူင်ႉႁိုဝ်။ ယဝ်ႉၵေႃႈ တႃႇတေၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ ပဵၼ်လွၵ်းလၢႆးလႂ်။ ၼိုင်ႈ ႁဵတ်းၵၢၼ်ဢမ်ႇလႆႈလီလီ၊ သွင် ဢမ်ႇလႆႈၽုၵ်ႇၶဝ်ႈ မၢၵ်ႇၶဝ်ႈတဝ်ႈၼမ်ႉလီလီ၊ သၢမ် လွင်ႈၵႂႃႇတႃႉပႆတၢင်း ဢမ်ႇလွတ်ႈလွတ်ႈလႅဝ်းလႅဝ်း။ ႁဵတ်းသင်လႄႈ ပေႃးဝႃႈ ထိုင်ၶိင်ႇယွၼ်း ၶိင်ႇဢဝ်မႃး သမ်ႉမႃးယွၼ်း သမ်ႉမႃးၵဵပ်းၶွၼ်ႇ ႁူမ်ႈၵၼ်တင်းၵွၼ်းဢိူင်ႇ ၸႃႉၵႂႃႇၸိူဝ်းၼႆႉသေ ႁဵတ်းထုၵ်ႇမႅၼ်ႈယဝ်ႉၶႃႈၼႄ ၸဝ်ႈႁဝ်းၶဝ်။ ပေႃးဝႃႈ မိုၼ်းတႃၵႂၢင်ႈၵႂၢင်ႈ တူၺ်းၵႆၵႆ ဢဝ်ၸႂ်တေႃႇၸႂ် လႅၵ်ႈၵၼ်တူၺ်း ပေႃးၼႆ ၵူၼ်းမိူင်းၼႆႉ တုၵ်ႉၶတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၵူၼ်းသိုၵ်းသူၸဝ်ႈ ႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႂ်ႈသူင်ႇၶဝ်ႈ ဢမ်ႇၶႂ်ႈဢွႆႇၶဝ်ႈသူၼၼ်ႉတႄႉ ပဵၼ်တၢင်းၽိတ်းၵူၼ်းမိူင်းၶႃႈဢေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းသႂ်ႇၵူႈလွၵ်း ႁႆႇၵူႈလၢႆးၼႆႉ တႃႇတေၵမ်ႉထႅမ်တပ်ႉသိုၵ်းႁဝ်း ႁႂ်ႈမၼ်းယႂ်ႇႁႂ်ႈႁိူင်းၶိုၼ်ႈမႃးထႅင်ႈၼၼ်ႉ ပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၵူၼ်းမိူင်းတိုၼ်းယူႇၽၢႆႇၶၢင်ႈသူ ယူႇတၢင်းလင်သူႁေ ဢၼ်သူလၢတ်ႈဝႃႈ ႁဝ်းတေဢဝ်ၼႃႈဢူၵ်းႁဵတ်းတပ်ႉတိူင်း ဢဝ်ၵူၼ်းမိူင်းႁဵတ်းႁႅင်းၸႂ်သေ တႃႇတေတေႃႇသူႈၵႂႃႇ ဢၼ်ဝႃႈၼၼ်ႉ ၵႂၢမ်းလၢတ်ႈၼၼ်ႉ ပဵၼ်ၼမ်ႉလၢႆးထူမ်ႇၶိုၼ်ႈၽႃႉႁႃႉ၊ ဢမ်ႇၼၼ် ပဵၼ်တၢင်းဝူၼ်ႉၸၼ်ႉတႅမ်ႇ ဢၼ်လွၵ်ႇလႅၼ်ၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈႁႃႉၼႆ ၶိုၼ်းဝူၼ်ႉတူၺ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၵူၼ်းမိူင်းၼႆႉ ဢမ်ႇတုၵ်ႉၶ ဢမ်ႇၵိၼ်းၸႂ်တႄႉတႄႉၼႆ ၶဝ်တိုၼ်းဢမ်ႇသူင်ႇ ဢမ်ႇတၢင်ႇလၢတ်ႈမႃးၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်တၢင်ႇလၢတ်ႈမႃးၸိူဝ်းၼႆႉၵေႃႈ ဢမ်ႇၸႂ်ႈၽၵ်းၵႃႇၵူၼ်းမိူင်း၊ ပဵၼ်ၵူၼ်းသိုၵ်းၼႂ်းမုၵ်ႉၸုမ်းၼၼ်ႉၵမ်းသိုဝ်ႈ။ ဢၼ်ႁဵတ်းပၼ်ၵၢၼ်သိုၵ်းၼၼ်ႉ ဢၼ်မႅင်ႇၵၼ်ၵိၼ်သမ်ႉ ပဵၼ်ႁူဝ်ဢိူင်ႇ ၵွၼ်းဢိူင်ႇ ၵႅမ်ၵွၼ်းဢိူင်ႇ ၸဝ်ႈၸႄႈဝဵင်းၶဝ်ၸိူဝ်းၼႆႉ ႁဵတ်းၵိၼ်လၢႆလၢႆၼႆ ဢၼ်ၼၼ်ႉမၼ်းတႅၵ်ႇတႅၵ်ႇလႅင်းလႅင်းယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵူၼ်းလူင်ၽၢႆႇၼိူဝ်ဢမ်ႇႁူႉႁႃႉ ၼႂ်းၸုမ်းၶူဝ်းၶဵဝ် SSPP ယၢမ်းလဵဝ်ၼႆႉၼႆႉ ႁူႉၵေႃႈ ၶဝ်တိုၼ်းဢမ်ႇၸၢင်ႈႁႄႉၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၵေႃႈၵတ်ႉ မႂ်းၵေႃႈၶႅၼ်ႇ ၽႂ်သင်ႇၽႂ်ဢမ်ႇလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈသင်ႇၶဝ်လႆႈတင်းပိုၵ်းၼၼ်ႉ မီးၸဝ်ႈသိုၵ်းလူင်ၸေႃးမိူင်း ပဵၼ်ဝႃႉၸုမ်း 171 ၵမ်းသိုဝ်ႈၵူၺ်းယဝ်ႉၶႃႈ။ ဢၼ်ပဵၼ်ၼႃႈတီႈတႆးတေႃႇတႆးႁဝ်းၶႃႈၼၼ်ႉ တႃႇတေႁႂ်ႈမၼ်းၵတ်းယဵၼ်လႄႈ တႃႇတေဢမ်ႇပဵၼ်ပၢင်တိုၵ်းမႃးထႅင်ႈၵမ်းၼိုင်ႈၼႆ ၽႂ်ယုမ်ႇလႆႈၶႃႈ ႁူဝ်ပၢၵ်ႇတဵမ်။ ၵဝ်ၶႃႈၸၢႆးဝၼ်း ယုမ်ႇ 20% ၵူၺ်းဝႃႈ တႆးတေဢမ်ႇတိုၵ်းၵၼ်ထႅင်ႈ ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈတႆးဢမ်ႇတိုၵ်းၵၼ်ထႅင်ႈ ပိူၼ်ႈၵေႃႈတိုၼ်းတေၵမ်ႁူဝ်တႆးလေႃႇၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ တႆးၽၢႆႇၼိုင်ႈတႄႉ တေဢမ်ႇႁတ်းလေႃႇ၊ တႆးၽၢႆႇၼိုင်ႈတႄႉ ပိူၼ်ႈၵမ်ၶူၼ်ႁူဝ်ဝႆႉယဝ်ႉ၊ ဢမ်ႇၶႂ်ႈလေႃႇၵေႃႈ ၵႃႈလႆႈဢဝ်ႁူဝ် ထူၺ်ထၢႆ ထူၺ်ထၢႆ ႁဵတ်းၼၼ်ၶႃႈၼႃႈ၊ ဢမ်ႇၸႂ်ႈဝႃႈထၢင်ႇလဵၵ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၶႃႈ ယူႇလီၵတ်းယဵၼ် ၽေးၶဵၼ်လွတ်ႈၵူႈလွင်ႈယဝ်ႉလႄႈ ၽုင် ၶိင်ႇဢၼ်ပိူၼ်ႈၽုၵ်ႇပိူၼ်ႈသွမ်ႈၵေႃႈ ၶိင်ႇဢၼ်ပိူၼ်ႈၽုၵ်ႇပိူၼ်ႈသွမ်ႈၵေႃႈ ႁဵတ်းၸိူင်ႉႁိုဝ်၊ ၶိင်ႇဢၼ်ပိူၼ်ႈၽုၵ်ႇပိူၼ်ႈသွမ်ႈ တွင်ႇႁဝ်းႁၼ်ၶႃႈ။ ၶိင်ႇဢၼ်ပိူၼ်ႈလူဝ်ႇၵႂႃႇတႃႈပႆတၢင်း တေၺႃးၽေးၶဵၼ်ၼၼ်ႉ တွင်ႇသူႁႄႉၵင်ႈပၼ်လႆႈၶႃႈ။ ပေႃးဢမ်ႇႁႄႉၵင်ႈပၼ်လႆႈ ဢမ်ႇႁဵတ်းၸွမ်းပၼ်လႆႈ ၸႃႉၵႂႃႇၸိူဝ်းၼႆႉ ဢမ်ႇထုၵ်ႇလီယွၼ်းၵိၼ်ၶွၼ်ႇ ဢမ်ႇထုၵ်ႇလီယွၼ်းၵိၼ်ၶဝ်ႈ ဢမ်ႇထုၵ်ႇလီဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇပဵၼ်ၶႃႈၸႂ်ႉလိပ်းပိူၼ်ႈ ႁဵတ်းၼၼ်ယူႇတိၵ်းတိၵ်းၶႃႈၼႃႈ။ ဢၼ်ၼႆႉၵေႃႈ လၢတ်ႈလွင်ႈလီၵူၺ်းၶႃႈၼေႃႈ။ ပေႃးသူၸဝ်ႈၽိတ်းၸႂ်ၵေႃႈ ၽိတ်းၸႂ် ဢမ်ႇပဵၼ်သင် ၶႃႈႁဝ်းၵေႃႈဢမ်ႇဝႃႈသင်။ ၵူၺ်းၵႃႈ ၶႃႈႁဝ်းၵေႃႈ ပဵၼ်ၵူၼ်းၼႂ်းတူင်ႇဝဵင်းလႃႈသဵဝ်ႈၼႆႉၵူၺ်း။ တၢင်းႁဵတ်းသူၸဝ်ႈ ၼႂ်းတူင်ႇဝဵင်းလႃႈသဵဝ်ႈၼႆႉ ၵူၼ်းသိုၵ်းသူ မိူၼ်ၸိူင်ႉၼင်ႇ ဢၢႆႈသိူဝ်ထဝ်ႈၼၼ်ႉ တမ်ႉဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်း ၶဝ်ႈဝဵင်းၸႂ်ႈၶႃႈ။ ဢၼ်ၼႆႉ ၶိုၼ်းလၢတ်ႈၼႄ တီႈသိုဝ်ႈသိုဝ်ႈမၼ်းၵူၺ်းၶႃႈ။ ဢၼ်တီႈၶိင်းသႅင်ဝႃႉ ၶိင်းသႅင်ဝႃႉ ႁိုဝ် ၶိင်းသႅင်ၽႃႉ ဢမ်ႇႁူႉၶႃႈၼေႃႈ၊ မၼ်းမီးသွင်ၸိုဝ်ႈၶႃႈၼႃႈ။ ဢၼ်ပဵၼ်ၶိင်းသႅင်ၽႃႉ ၶိင်းသႅင်ဝႃႉ ၶိင်းသႅင်ၽႃႉ ၶိင်းသႅင်ၽႃႉၼႆႉ တေယူႇဝႆႉမိူင်းတႆးပွတ်းႁွင်ႇၶႃႈ၊ ၶိင်းသႅင်ဝႃႉၼႆႉ တေယူႇဝႆႉတီႈမိူင်းၵိုင်ၶႃႈၼႆ။ ဢၢႆႈသွင်တူဝ်ၼႆႉ ၶႃႈ ယၢပ်ႇၸိုဝ်ႈမၼ်းယၢပ်ႇဝႆႉၶႃႈၼႃႈ။ ၵူၺ်းၵႃႈ ႁဵတ်းသင်လႄႈ လုၵ်ႈလၢင်းၵၢင်တဝ်ႈ ပေႃးတေဢဝ်ၸိူဝ်ႉၶိူဝ်းပီႈၼွင်ႉဝႃႈ ပေႃးၼႆၸိုင် ႁိူၼ်းမေးမၼ်း ယူႇဝႆႉတီႈပွၵ်ႉ 12 လႃႈသဵဝ်ႈ၊ လုၵ်ႈဢွၼ်ႇမၼ်း ၶိုၼ်ႈၵျွင်းဝႆႉတီႈလႂ် မိူဝ်ႈလဵဝ်တႄႉ တေယူႇၸၼ်ႉသုင်ဝလႃးၵေႃႈ ယၢႆႉၵႂႃႇမိူင်းမၢၼ်ႈယဝ်ႉၶႃႈ ဢမ်ႇႁူႉၼေႃႈ၊ မၼ်းလၢႆလၢႆပီယဝ်ႉၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းမၼ်းတႄႉ တိုၼ်းမီးၼႄႉၼွၼ်းၶႃႈ။ ပေႃးတေဢၢၼ်းႁဵတ်းၵၼ်တႄႉတႄႉ ပဵၼ်ၸိူင်ႉႁိုဝ်ၶႃႈ။ ယႃႇပေၸႂ်ႉဢႃႇၼႃႇမိူၵ်ႈ ယႃႇပေၸႂ်ႉဢႃႇၼႃႇမၢၵ်ႇၵွင်ႈသေ ပေႉၵိၼ်ၵူၼ်းမိူင်းတႄႉတႄႉၶႃႈ။ ၵွၼ်းဢိူင်ႇၸိုဝ်ႈဝႃႈႁိုဝ် ၵွၼ်းဢိူင်ႇၸိုဝ်ႈၵေႃႉၼၼ်ႉၵေႃႉၼႆႉၼႆ သင်ဝႃႈလႆႈယိၼ်းၵႂႃႇၶၢဝ်ႇ ၶၢဝ်ႇၸၢႆးဝၼ်းၼႆႉၼႆ ႁႂ်ႈဢီးလူ မိုၼ်းတႃတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၽွင်ႈၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ လွင်ႈတၢင်းၸိူဝ်းၼႆႉ ႁဵတ်းၵႂႃႇယဝ်ႉ ဢမ်ႇမီးလွင်ႈၵႄႈၶႆလႆႈဢိူဝ်ႈ။ မၼ်းပူၼ်ႉၵႂႃႇယဝ်ႉ ဢၼ်ပူၼ်ႉမႃးၼၼ်ႉၵေႃႈ ႁႂ်ႈမၼ်းပူၼ်ႉၵႂႃႇ ၵူၺ်းၵႃႈ တေဢဝ်ၼႆႉၵႂႃႇတၢင်းၼႃႈ ယႃႇႁႂ်ႈမၼ်းပဵၼ်မႃးထႅင်ႈၼႆ ၸွင်ႇလႆႈၶႃႈၼႆ။ ဢၼ်ၼႆႉၶႃႈဢေႃႈ ၵွပ်ႈပိူဝ်ႈပိူင်ပဵၼ် ဢၼ်ၵၢၼ်တီႈႁဝ်းၶႃႈႁဵတ်း ဢၼ်ၵူၼ်းမိူင်းတုၵ်ႉၶ ၸႃႉသူတႄႉ တေႁိုဝ်တုၵ်ႉၶၶႃႈလႃႇ။ ပႅၵ်ႇၵွင်ႈႁႂ်ႈတႃႇတေပႂ်ႉယွၼ်းၵိၼ်ပိူၼ်ႈၵူၺ်း မၼ်းတုၵ်ႉၶၶႃႈလူး။ လူဝ်ႇပေႃႉၵေႃႈ ပေႃးၸႂ်လမ်မႃး လူဝ်ႇပေႃႉၵေႃႈ ၵႂႃႇမတ်ႉမႃးပေႃႉ ၵႂႃႇမတ်ႉမႃးထူဝ်ႇ ၵႂႃႇယွၼ်းငိုၼ်းဢမ်ႇလႆႈဢိူဝ်ႈၼႆၵေႃႈ မတ်ႉၵႂႃႇ ၵႂႃႇၶင်ဝႆႉ ၵႃႈဢမ်ႇလႆႈငိုၼ်းဢမ်ႇပွႆႇၸိူဝ်းၼႆႉၵေႃႈ မၼ်းပဵၼ်ဢီႈသင် ဢၵျၢင်ႉတၢင်းၵႅၵ်ႉၶႃႈ။ ဢမ်ႇၼၼ် မၼ်းပဵၼ်ၸီးၵၢၼ်း ဢၼ်ပိူၼ်ႈဝႃႈ ၸီးၵၢၼ်းမႃ ဢၼ်ဝႃႈၶႃႈတေႃႈ ၶႃႈၵေႃႈၶႂ်ႈႁူႉၵႂႃႇၶႃႈၼႃႇ။ ပေႃးဝႃႈၸီးၵၢၼ်းၵူၼ်းၼႆ မၼ်းပူၼ်ႉလိူဝ်ပႅတ်ႈဢိတ်းၶႃႈၼႃႇ၊ မၼ်းပူၼ်ႉလိူဝ်ပႅတ်ႈဢိတ်းၶႃႈ။ ၵမ်းၼႆႉ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆ သူၸဝ်ႈၵေႃႈႁၼ်ယူႇၶႃႈလူး ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈပဵၼ်ၸၢဝ်းၶိူဝ်းသိုၵ်း ဢၼ်ပိူၼ်ႈဢုပ်ႉပိူင်ႇၵႂႃႇၼၼ်ႉ ပိူၼ်ႈၵဵပ်းသိုၵ်း ပိူၼ်ႈၵဵပ်းလုၵ်ႈဢွၼ်ႇတႆးႁဝ်းၶႃႈၵႂႃႇ သုမ်ႇႁတ်းတိုၵ်းၶႃႈ ၸုမ်းၸိူဝ်းၼၼ်ႉ ႁူႉဝႃႈ ၵမ်းလိုၼ်းသုတ်းမႃး ၶေႃႈဢၢင်ႈမၼ်းၵေႃႈ ၼႂ်းၸုမ်းၼႆႉၵေႃႈ ပႃးတႆးယူႇၼႃႇ၊ ပေႃးႁဝ်းၵႂႃႇပိုတ်ႇၼႃႈသိုၵ်းၸူးၶဝ် ၵမ်းၵႂႃႇၺႃးလုၵ်ႈလၢၼ်တႆး ဢၼ်ၼႆႉ ပၢႆးဝူၼ်ႉၵူၼ်းငိူဝ်ႈ ၵူၼ်းဢိူၼ်ႇဢိူဝ်ႈ ၵူၼ်းဢိူၼ်ႇဢိူဝ်ႈ သဝ်းၼၢဝ်း တႃႇတေမႃးၵႄႈၶႆ တႃႇတေမႃးၶိုၼ်းၵႄႈတူဝ်ၸဝ်ႈၵဝ်ႇ ႁႂ်ႈတူဝ်ဢဵင် တူဝ်ၸဝ်ႈၵဝ်ႇၼၼ်ႉ တူၺ်းမိူဝ်ႈလႂ်ၵေႃႈ လီတႃႇသေႇ၊ တူၺ်းမိူဝ်ႈလႂ်ၵေႃႈ ပဵၼ်ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇတႃႇသေႇၼႆ ဢၼ်ၼႆႉပဵၼ်ၼမ်ႉၵတ်ႉၵူၼ်းငိူဝ်ႈၶႃႈ တေႁဵတ်းၸိူင်ႉၼႆ။ ပေႃးၶႃႈမႃးထတ်းလႄႈ လၢတ်ႈၵႂႃႇၸိူင်ႉၼႆ သူၸဝ်ႈၵေႃႈ ၽိတ်းၸႂ်တႄႉတႄႉၶႃႈၼႃႇ ၽိတ်းၸႂ်ယူႇ။ ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈၵႂႃႇဝႃႈ ၵႂၢမ်းၸိူင်ႉသူလၢတ်ႈၼႆႉ ႁူးၵူၼ်ႈႁဝ်းၵေႃႈ ဢမ်ႇၶဝ်ႈလေႃႇၼႆ။ ၵူၺ်းၵႃႈ ဢၼ်ၶဝ်ႈႁူးၵူၼ်ႈသူၼၼ်ႉ ယႃႇၸႂ်ႉဢႃႇၼႃႇ ထၢမ်ၽဵဝ်ႈၸိူဝ်ႉၶိူဝ်းပီႈၼွင်ႉလႄႈ ႁိူၼ်းယေးၵၼ်ၼၼ်ႉၵူၺ်းပေႃးဝႃႈၼႃႇ။ ႁဵတ်းသင်လႄႈ မၼ်းၶဝ်ႈႁူးၵူၼ်ႈ သမ်ႉၵႂႃႇၶဝ်ႈႁူးႁူသူ ဢွၵ်းဢေႃသူ သမ်ႉၵူဝ်ႁႄႉႁင်ၶႃႈလႃႇ။ သဵင်ၶႃႈႁဝ်းၼႆႉ မၼ်းဝႆးမိူၼ်မၢၵ်ႇၵွင်ႈၶႃႈ။ ပေႃးၵဝ်ၶႃႈလၢတ်ႈၵႂႃႇၼႆ တေၵႂႃႇပႃးပၼ်ၶီႈငႅပ်ႈသူ ႁႂ်ႈပိၼ်ႈၶိတ်းတၢင်းတုင်းၵႂႃႇ မၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢွၵ်ႇၶၢဝ်ႇဢွၵ်ႇငၢဝ်း ၵၢၼ်တိုၵ်းသူၼ်း တႃႇတေပၼ်တၢင်းႁူႉတၢင်းႁၼ် ပေႃႈမႄႈပီႈၼွင်ႉၵူၼ်းမိူင်း လွင်ႈသိုၵ်းမိူၵ်ႈ လွင်ႈသိုၵ်းၵႅၵ်ႉ လွင်ႈသိုၵ်းပႅတ်ႈလၢႆ ၸႃႉဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းသူၵေႃႈ တိုၼ်းႁၵ်ႉသူလႄႈ ဝႃႈသူလီ။ ၸႃႉဢၼ်သူၶီႇၼဵၵ်းတဵၵ်းတဵင်လႄႈ ဢၼ်ထုၵ်ႇသူမိပ်ႇငႅၼ်းၼၼ်ႉၵေႃႈ တိုၼ်းတေၸင်း။ ၵွပ်ႈပိူဝ်ႈၸင်းတၢၼ်ႇႁိုဝ်ၵေႃႈ ၵႃႈလႆႈဢေႃႈၸဝ်ႈဢေႃႈၶႃႈ ၵႃႈလႆႈႁဵတ်းၸွမ်းၼင်ႇပိူင် ဢၢႆႈမိူၵ်ႈၶီႇၼဵၵ်းတဵၵ်းတဵင် ၵူၼ်းမိူင်းၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်မိူင်းတႆးပွတ်းႁွင်ႇႁဝ်းၶႃႈ ထူပ်းမႃးၼမ်တႄႉတႄႉ ထူပ်းမႃးၼမ်တႄႉတႄႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ဢမ်ႇပဵၼ်လႆႈတႄႉဢေႃႈၼႆ ၶႃႈၵေႃႈဢမ်ႇယုမ်ႇၶႃႈ။ ပဵၼ်လႆႈတႄႉဢေႃႈၼႆတႄႉ ဢၼ်ၼႆႉတႄႉ 99% ၶႃႈႁဝ်းတိုၼ်းယုမ်ႇယမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းပၢင်ပဵၼ်ဢၼ်ၼႆႉ တေဝႆႉဝႃႈ ၸုမ်းၶူဝ်းၶဵဝ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းဢေႃႈၼႆ ၵဝ်ၶႃႈပႆႇႁၼ်။ ဢၼ်ၵႂႃႇၸွႆႈၼႆႉ ၵမ်းပီႈၼွင်ႉလႃးႁူႇဝႃႈ ၵမ်းပီႈၼွင်ႉ ဢၼ်ၼၼ်ႉဢၼ်ၼႆႉဝႃႈၼႆၵူၺ်း။ ၵူၼ်းၸၢဝ်းၶိူဝ်းၵူၺ်း ဢၼ်ပဵၼ်တႆးၼႆႉ ဢမ်ႇႁၼ်ၸွႆႈသေပွၵ်ႈ။ ၵူၺ်းၵႃႈ ဢၼ်ပဵၼ်တႆးၼႆႉ သမ်ႉၵႂႃႇဢထမ်ႇမၵဵပ်းဢဝ်ၶဝ်ႈၵူႈလွင်ႈလွင်ႈသေ တႃႇတေၵႂႃႇၸွႆႈထႅမ်ၶိူဝ်းပိူၼ်ႈ။ ဢၼ်ၼႆႉပွင်ႇဝႃႈ ႁၵ်ႉၸိူဝ်ႉၸၢတ်ႈႁႃႉ ဢမ်ႇၼၼ် ၶႂ်ႈၽဵဝ်ႈမူၺ်ႉၸၢဝ်းၶိူဝ်းတႆးႁဝ်းၶႃႈႁႃႉၼႆ ၽၢၵ်ႇထိုင်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ႁႂ်ႈမီးဢွၵ်းဢေႃလႅတ်းသႅဝ်းဢိတ်းၼိုင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈလႅတ်းယူႇၼႂ်းမုၵ်ႉၸုမ်းၼၼ်ႉ ဢမ်ႇထွမ်ႇသဵင်ၽီသဵင်ၵူၼ်း ပေႃးၼႆၸိုင် ပႃးပေႃႈမႄႈမႂ်းၵေႃႈ ဢၼ်တေတူၵ်းတၢင်းတုၵ်ႉၶယၢပ်ႇၽိုတ်ႇလႄႈ ၵိၼ်းၸႂ်။ ဢမ်ႇၸႂ်ႈဝႃႈ မိူဝ်ႈမႂ်းမူတ်း မိူဝ်ႈမႂ်းဢမ်ႇမီးၽွၼ်းလီပုၼ်ႈတႃႇၶဝ်ၸႂ်ႉၵိၼ်ယဝ်ႉၼႆ မႂ်းၵေႃႈတေမိူၼ်မႃတူဝ်ၼိုင်ႈၵူၺ်း။ ဢၼ်ၼႆႉၽၢၵ်ႇဝႆႉႁႂ်ႈဝူၼ်ႉ ဢမ်ႇၸႂ်ႈဝႃႈလႃႇၶႃႈၼႃႇ။ ဢၼ်ၼႆႉဢမ်ႇၸႂ်ႈဝႃႈလႃႇၶႃႈ။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်မႃးတီႈလႂ်လႃႇ။ မၼ်းပိူင်ပဵၼ်ဢၼ်ၼႆႉၼႆႉ ပေႃးႁဝ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ်မၼ်းၼႃႇ မၼ်းၽိတ်းမႃးၼမ်ၼႃႇဝႃႈ မၼ်းၽိတ်းမႃးႁိုင်ၼႃႇ။ ၵူၺ်းၵႃႈ ၵမ်းၼႆႉ မၼ်းၽိတ်းမႃးႁိုင်ယဝ်ႉ တႃႇတေၵႄႈၶႆၶိုၼ်းၼၼ်ႉၼႃႇ။ ၵူၼ်းလူင်ၽူႈဢွၼ်ႁူဝ် တၢႆၵႂႃႇလၢႆၵေႃႉ သုတ်းသဵင်ႈၵႂႃႇထႅင်ႈလၢႆၵေႃႉၵေႃႈ တိုၼ်းၵႄႈလႆႈၶႃႈ ၼႂ်းမုၵ်ႉၸုမ်း SSPP။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ တူၺ်းၶႃႈလႃႈ ပေႃးဝႃႈၵူၼ်းလူင်မၼ်းလႆႈယၢင်ႈၽိတ်းယဝ်ႉၼႆ မၼ်းပႆတၢင်းၽိတ်းယဝ်ႉၼႆတႄႉ ပေႃးဝႃႈႁဝ်းပႆတၢင်းၽိတ်းၼႆ ႁဝ်းတင်းထွႆ ႁဝ်းတင်းသူၵ်ႉလင်မႃးၶိုၼ်းၼႆ ၵႂႃႇႁႃထႅင်ႈတၢင်းဢၼ်တေဢွၵ်ႇၼၼ်ႉ။ ၵူၺ်းၵႃႈ ဢၼ်သူပႆတၢင်းၽိတ်းၼႆႉ မၼ်းဢမ်ႇၸၢင်ႈထွႆဢဝ်ၶႃႈ။ ၵႂႃႇတၢင်းၼႃႈၵေႃႈ လႆႈၵႃႈၼႆႉၵူၺ်း၊ ၵႂႃႇတၢင်းၼႃႈၵေႃႈ ၵူၼ်းမိူင်းၸင်းၵူၺ်း။ တေၶိုၼ်းသုတ်ႉမႃးႁေ ၼပ်ႉၼိုင်ႈမႂ်ႇၵေႃႈ ၵူၼ်းမိူင်းတိုၼ်းယုမ်ႇယမ်ဢဝ်ၼႆ။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၵူၼ်းလႅတ်းၵူၼ်းသႅဝ်း ဢၼ်တိုၵ်ႉယိပ်းၵမ်ဝႃႈ ပဵၼ်သိုၵ်းတႆး SSPP ၶူဝ်းၶဵဝ်ယူႇ ၼႆၼၼ်ႉ ႁႂ်ႈပွင်ႇၸႂ်တီႈၼႆႈၶႃႈ။ မိူဝ်ႈလဵဝ်ၼႆႉ သူၵၢင်တၢင်းၵေႃႈ ၶိုၼ်းမူၼ်ႉမႄးၶႃႈလႄႈ။ တီႈသူၸုၵ်းၼၼ်ႉ တေၵႂႃႇသၢႆႉႁႃႉ တေၵႂႃႇၶႂႃ တေၵႂႃႇၼႃႈႁႃႉ တေၵႂႃႇလင်ၼႆ ၶိုၼ်းဝူၼ်ႉတူၺ်းၶႃႈ။ သီႇသဵၼ်ႈတၢင်းၼႆႉ သူတိုၼ်းတေမီးတၢင်းလိူၵ်ႈ ၵူႈတၢင်းတၢင်းၶႃႈ။ မိူဝ်ႈလဵဝ်ၼႆႉ ဢၼ်သူလိူၵ်ႈဢမ်ႇလႆႈၼႆႉ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ် သူၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ ထုၵ်ႇပိူၼ်ႈၺွပ်းၶူၼ်ႁူဝ်ၶဝ် ၺွပ်းၸွၵ်းၶူၼ်ႁူဝ် ပိူၼ်ႈတေထႃႁူဝ်ၶဝ်ဝႆႉၸိူင်ႉၼၼ်ႁေ ဢမ်ႇၸၢင်ႈတူင်ႉၼိုင် ဢမ်ႇၸၢင်ႈတၵ်ႉသဵင် ဢမ်ႇၸၢင်ႈႁဵတ်းႁႅင်းၵၢၼ် ၵၢၼ်သိုၵ်းသင်လႃးလႃး။ ၵွပ်ႈပိူဝ်ႈၶေႃႈၸီႉသင်ႇၸိူဝ်းၼႆႉ မၼ်းမႃးတီႈလႂ်၊ မၼ်းမႃးတီႈဝႃႉ UWSA။ ပေႃးပိူဝ်ႈဝႃႉ UWSA ဢမ်ႇဢဝ်ႁူမ်ႇလူမ်ႈဝႆႉ ပေႃးၼႆၸိုင် ၸုမ်းသိုၵ်းၶူဝ်းၶဵဝ်ဢၼ်ဝႃႈၼၼ်ႉ တေၵိုတ်းၸိုဝ်ႈမၼ်းၵူၺ်းၼႆၼၼ်ႉ ႁၼ်တႂ်ႈတႃၶႃႈ။ ၵမ်းၼႆႉ ဢၼ်တီႈမၼ်းၵိုတ်းဝႆႉၼႆႉ ဢၼ်လႄႈ ဢၼ်ဝႃႉႁွပ်ႇဝႆႉယူႇၼႆႉၼႆႉ မၼ်းၸိူင်ႉႁိုဝ်လႄႈ ဝႃႉႁွပ်ႇမၼ်းဝႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်သိုဝ်ႈၶူဝ်းသိုၵ်းဝႃႉ ဢၼ်မႃးပိုတ်ႇၼႃႈသိုၵ်းၸူး RCSS တဵမ်လွႆ ႁူၼ်းလူင်းမႃးၽၢႆႇတၢင်းၸၢၼ်းၼႆႉၼႆႉ ဢၼ်ၼၼ်ႉမၼ်းမီးၶေႃႈလီ ဢၼ်ၼၼ်ႉႁေ ပိူၼ်ႈၸင်ႇႁွပ်ႇမၼ်းဝႆႉ။ ၵမ်းၼႆႉ ဢၼ်ပိူၼ်ႈႁွပ်ႇမၼ်းဝႆႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢၼ်ပိူၼ်ႈႁွပ်ႇမၼ်းဝႆႉၼၼ်ႉ ပဵၼ်ၸိူင်ႉႁိုဝ်၊ ပိူၼ်ႈလူဝ်ႇၸႂ်ႉၵိၼ်မၼ်းၼႆႉ၊ ပိူၼ်ႈလူဝ်ႇၸႂ်ႉႁိမ်းတိၼ်ႁိမ်းမိုဝ်းၼၼ်ႉၼႆႉၼႃႇ။ တႃႇမၼ်းတေလႆႈပဵၼ်လူင်ပွင်ၸိုင်ႈ တႃႇဝႃႈတေလႆႈဢုပ်ႉပိူင်ႇ ၼႃႈတီႈၼၼ်ႉ လွတ်ႈလွတ်ႈလႅဝ်းလႅဝ်းၼႆႉ မီးၶႃႈ။ တီႈလႂ်မီးသိုၵ်းၶူဝ်းၶဵဝ် တီႈၼၼ်ႈတိုၼ်းမီးဝႃႉ ၼႃႇ။ တီႈလႂ်မီးဝႃႉ တီႈၼၼ်ႈတိုၼ်းမီးသိုၵ်းၶူဝ်းၶဵဝ်။ ၼိုင်ႈ ၼႃႈတီႈၼၼ်ႉ ၼႃႈတီႈၼႆႉ ပေႃးဝႃႈႁၼ်လၢၵ်ႇလၢၵ်ႇလၢႆးလၢႆး ပိူၼ်ႈတေၸၼ်ဢဝ်သိုၵ်းၶူဝ်းၶဵဝ် ဢၼ်ပဵၼ်တႆးၸႅတ်ႈၼၼ်ႉ ၵႂႃႇပၵ်းၵမ်းလဵဝ်ၶႃႈ ၼႃႇ၊ ၵႂႃႇပၵ်းၵမ်းလဵဝ်ၶႃႈ။ ၵမ်းၼႆႉ သိုၵ်းၶူဝ်းၶဵဝ် SSPP ဢၼ်ဝႃႈပဵၼ်တႆးၸႅတ်ႈၼၼ်ႉ သမ်ႉၼႅတ်ႈၵႂႃႇပၵ်းၶႃႈၼႆ။ ၵမ်းၼႆႉ ပေႃးၼႅတ်ႈၵႂႃႇပၵ်းၼႆ ၵမ်းၼႆႉ ဢၼ်လၢၵ်ႇလၢၵ်ႇလၢႆးလၢႆးၼၼ်ႉ ပိူၼ်ႈတေဢမ်ႇတူင်ႉၼိုင်ဢႃႈ။ ၵမ်းၼႆႉ ပေႃးတူင်ႉၼိုင်မႃး ပဵၼ်ၽႂ်ၵေႃႈတၢႆ တႆးၵူၺ်း။ ဢၼ်ၼႆႉ ပိူၼ်ႈဢမ်ႇၶႂ်ႈႁႂ်ႈတႆးတေႃႇတႆးတၢႆလႄႈ ပိူၼ်ႈၸင်ႇလႆႈငိူင်ႉဝႄႈပၼ်ၵူၺ်း၊ ဢမ်ႇၸႂ်ႈပိူၼ်ႈၵူဝ်သူ။ တေလၢတ်ႈၼႄလွင်ႈၼႆႉၵူၺ်း။ ယႃႇပေဝူၼ်ႉဝႃႈ တူဝ်ၸဝ်ႈၵဝ်ႇၵတ်ႉၶႅၼ်ႇႁႂ်ႈပိူၼ်ႈႁတ်းၶဝ်ႈ ၼႃႇ၊ ယႃႇပေဝူၼ်ႉဝႃႈ တူဝ်ၸဝ်ႈၵဝ်ႇၼၼ်ႉ မီးၵွင်ႈတႃႇတေပႂ်ႉတိုၵ်းၼႆ ပိူၼ်ႈၵူဝ်ႁေ ပိူၼ်ႈဢမ်ႇႁတ်းၶဝ်ႈမႃးၼႆ ယႃႇပေဝူၼ်ႉၽိတ်းလွင်ႈၼႆႉၶႃႈ။ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ယူႇဝႆႉၼႂ်းတပ်ႉသိုၵ်းဝၢၼ်ႈႁႆးၶူဝ်းၶဵဝ်ၼၼ်ႉၶႃႈၼႃႇ၊ ယႃႇပေဝူၼ်ႉလႃးလႃးၶႃႈ လွင်ႈၼႆႉၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇမႃး မိူဝ်ႈၼႂ်းဝၼ်းထီႉ 1 ဢၼ်ၼႆႉၶႃႈၼေႃႈ။ ဝၼ်းထီႉ 1 5 လိူၼ် ပီ 2026 မိူင်းၵူဝ်းၼႆႉၶႃႈၼေႃႈ တီႈၼႂ်းပိုၼ်ႉတီႈ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ် ၼႂ်းၸႄႈဝဵင်းမူႇၸေႊ မိူင်းတႆးပွတ်းႁွင်ႇ မိူင်းၵူဝ်းၼၼ်ႉ ၸုမ်းသိုၵ်းၵူဝ်းၵၢင်ႉ ႁွင်ႉဢဝ်ၵူၼ်းသိုၵ်းၵဝ်ႇ တပ်ႉသိုၵ်းတဢၢင်း TNLA ၶဝ်ႈႁၢပ်ႇၵၢၼ်သိုၵ်း လႄႈ ၸိူဝ်းဢမ်ႇယွမ်းၶဝ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ ထုၵ်ႇလိုပ်ႈဢွၵ်ႇၼွၵ်ႈဝၢၼ်ႈၼႆ ၸွမ်းၼင်ႇၵူၼ်းပိုၼ်ႉတီႈ လၢတ်ႈၼႄၼင်ႇၼႆသေ လႆႈႁူႉၸွမ်း။ မိူဝ်ႈၼႂ်းလိူၼ်ပူၼ်ႉမႃး မိူဝ်ႈၼႂ်းလိူၼ်ထီႉ 4 ဝၼ်းထီႉ 24 ပီ 2026 ပူၼ်ႉမႃးၼၼ်ႉ ၸုမ်းသိုၵ်းၵူဝ်းၵၢင်ႉ မွၵ်ႈ 10 ၵေႃႉၼႆႉ လႆႈမႃးတီႈဝၢၼ်ႈပၢင်သီႇတႆႈသေ မႃးလၢတ်ႈဝႃႈ ႁႂ်ႈၵူၼ်းသိုၵ်း TNLA မႃးၶဝ်ႈႁၢပ်ႇၵၢၼ်သိုၵ်း ဢၼ်ဝၼ်းလိုၼ်းသုတ်း ဝၼ်းထီႉ 28 4 လိူၼ်ၼၼ်ႉသေ ၼႃႈႁိူၼ်းၸိူဝ်းဢမ်ႇ ၶဝ်ႈႁၢပ်ႇၵၢၼ်သိုၵ်းၼၼ်ႉ လႆႈထုၵ်ႇသိမ်းႁိူၼ်းယေး သူၼ်ၼႃးသေဢမ်ႇၵႃး ၵူၼ်းမိူင်းပိုၼ်ႉတီႈၵေႃႈ လႆႈထုၵ်ႇလိုပ်ႈဢွၵ်ႇၼွၵ်ႈဝၢၼ်ႈၼႆ ၵူၼ်းပိုၼ်ႉတီႈဢၼ်ႁူႉလွင်ႈတၢင်းၼၼ်ႉ ၵေႃႉၼိုင်ႈလၢတ်ႈၼႄၼင်ႇၼႆ။ သိုၵ်းၵူဝ်းၵၢင်ႉ သိုၵ်းၶဝ်ႈမႃးမွၵ်ႈ 10 ၵေႃႉ ယွၼ်းၼွမ်းၶႃႈၼေႃႈ 10 ၵေႃႉၼႆယဝ်ႉ လႆႈမႃးထူပ်းမႄႈမၢၼ်း မႄႈမၢၼ်းၵေႃႉလဵဝ်ၵူၺ်း တဵၵ်းတဵင်မႄႈမၢၼ်းၼၼ်ႉယဝ်ႉ။ သင်ဝႃႈၶႂ်ႈသိုပ်ႇယူႇၼႂ်းပိုၼ်ႉတီႈၼႆတႄႉ ႁႂ်ႈႁွင်ႉလုၵ်ႈၸၢႆး ႁႂ်ႈႁွင်ႉလုၵ်ႈၸၢႆးလုၵ်ႈယိင်းၶဝ် မႃးၶိုၼ်းလီလီသေ တေႁႂ်ႈႁဵတ်းပလိၵ်ႈ ဝႃႈၼႆ။ လၢတ်ႈဝႃႈ ဢမ်ႇလႆႈၵႂႃႇၼႃႈသိုၵ်း မႄႈမၼ်းသမ်ႉ ဢႃႇယုမီး 55 ပီယဝ်ႉ၊ မႄႈမၼ်းသမ်ႉ ပႃးတွင်ႉ 7 လိူၼ်ဝႆႉယဝ်ႉ။ လုၵ်ႈယိင်းမၼ်းၼိုင်ႈၵေႃႉ တင်းမူတ်းမီးသၢမ်ၵေႃႉယဝ်ႉ။ လုၵ်ႈၸၢႆးဢၼ်ႁဵတ်းသိုၵ်းပလွင် TNLA ယူႇၼၼ်ႉ သမ်ႉဢမ်ႇၶဝ်ႈၼႂ်းၸုမ်း MNDAA လႄႈဝႃႈ သိုၵ်းၵူဝ်းၵၢင်ႉၶဝ် မႃးတီႈဝၢၼ်ႈသေ လိုပ်ႈဢွၵ်ႇပႅတ်ႈၶဝ်တင်းႁိူၼ်းယဝ်ႉ။ ယွၼ်ႉဝႃႈဢမ်ႇမႃးၶဝ်ႈၼႂ်းတပ်ႉသိုၵ်းၵူဝ်းၵၢင်ႉလီလီၼႆ သိမ်းဢဝ်ပႅတ်ႈတင်းႁိူၼ်းယဝ်ႉ။ သူၼ်ၼႃးၶဝ်ၵေႃႈသိမ်းပႅတ်ႈယဝ်ႉ။ ယႃႇၶႄႇၶႃႈ ဝႃႈၼႆ။ ပဵၼ်ၸိူင်ႉႁိုဝ်လႃႇ မိူဝ်ႈပိူၼ်ႈၸႂ်ႉလွၵ်းလၢႆးဢူၼ်ႈဢွၼ်ႇၵေႃႈမီး၊ ၸႂ်ႉလွၵ်းလၢႆးႁုၵ်ႉႁၢႆႉၵေႃႈမီး။ မိူဝ်ႈလဵဝ် ပေႃးပိူၼ်ႈပဵၼ်သိုၵ်းလႄႈ ဢုပ်ႉပိူင်ႇၵႂႃႇၼၼ်ႉ ပေႃးၼႆၸိုင် မၼ်းတေပဵၼ်ဝႆႉ မၼ်းတေပဵၼ်ဝႆႉၸိူင်ႉၼႆၶႃႈ။ ပိူၼ်ႈၶႂ်ႈၸႂ်ႉဢႃႇၼႃႇသင်တေႃႇႁဝ်းၵေႃႈ တိုၼ်းလႆႈ၊ ပိူၼ်ႈၶႂ်ႈၸႂ်ႉႁဝ်းႁဵတ်းသင်ၵေႃႈ တိုၼ်းဢမ်ႇၽွင်ႈလိူဝ်လႆႈ ဢၼ်ဝႃႈၼၼ်ႉ ယုမ်ႇယမ်လႆႈႁူဝ်ပၢၵ်ႇတဵမ်ၶႃႈ။ ၵူၺ်းၵႃႈႁဝ်းၼင်ႇၵၼ် ၵူၺ်းၵႃႈႁဝ်းၼင်ႇၵၼ် သမ်ႉတေဝႃႈ ႁဝ်းဢမ်ႇၸႂ်ႈၶိူဝ်းလဵဝ်ၵၼ်။ ၵူၺ်းၵႃႈ ၼႂ်းၽႅၼ်ႇလိၼ်ၼႆႉ ႁဝ်းပဵၼ်ၵူၼ်းၵိူတ်ႇ ၵိုၵ်းၼမ်ႉလိၼ်ႁိၼ်ၽႃလဵဝ်ၵၼ်။ ၵူၺ်းၵႃႈ သူၸဝ်ႈသမ်ႉ တေလႆႈႁဵတ်းၸိူင်ႉႁိုဝ်၊ တေလႆႈထႅမ်ႁႅင်းႁႃႉ ဢမ်ႇၼၼ် တေလႆႈၶဝ်ႈႁဵတ်းမူႉထၢမ်းႁႃႉ ဢမ်ႇၼၼ် တေလႆႈႁဵတ်းသိုၵ်းၵူၼ်းမိူင်း ယူႇၼႂ်းပႃႈတႂ်ႈၵုမ်းၵမ်သိုၵ်း ၶႂၢၵ်ႈၼႃႈတီႈ ၸိူဝ်းၼၼ်ႉၶႃႈႁႃႉၼႆ ၶႃႈႁဝ်းၶႂ်ႈယွၼ်းထၢမ်တၢင်းႁၼ်ထိုင်သူၸဝ်ႈဢိတ်းၼိုင်ႈၼႆၶႃႈၼေႃႈ။ ပဵၼ်ၸိူင်ႉၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ၶၢဝ်ႇ SSPP ႁဝ်းၶႃႈ ၵမ်ႈပႃႈၼမ်ၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 2 5 လိူၼ် ပီ 2026 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းၼႃႈတီႈၽႂ်ၵုမ်းၵမ်ၼႆၵေႃႈ ထွမ်ႇၵႂႃႇၸွမ်းၵၼ်ၶႃႈၼႆ။ ၸၢင်ႈႁဵတ်းႁိုဝ်ၶႃႈလႃႇ လွၵ်းလၢႆးႁႃငိုၼ်းၵေႃႈ ႁႃယၢပ်ႇ တေႃႉယႃႈ တေႃႉသူင်ႇၶဝ်ႈမိူင်းထႆးၵေႃႈ တေႃႉယၢပ်ႇ ၶဝ်ႈယၢပ်ႇ ၺႃးတီႉၺွပ်းလႆႈၵူႈဝၼ်း ၵေႃႈၸၢင်ႈႁဵတ်းႁိုဝ်ၶႃႈလႃႇၼေႃႈ။ လွၵ်းလၢႆးပၢႆးမၢၵ်ႈမီးတူၵ်းတႅမ်ႇ ၵူၺ်းၵႃႈ ၵူၼ်းႁဝ်းပၢႆးဝူၼ်ႉသမ်ႉတူၵ်းတႅမ်ႇၸွမ်းၼႆ မၼ်းၸင်ႇလႆႈႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ဝၼ်းထီႉ 2 5 လိူၼ် ပီ 2026၊ ဝၼ်းထီႉ 1 5 လိူၼ် ပီ 2026 ယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း မွၵ်ႈ 2 မူင်းၼၼ်ႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ႁူမ်ႈပႃးတင်း ၽၢႆႇႁူမ်ႇလူမ်ႈၶဝ် တီႉၺွပ်းလႆႈ ၸုမ်းၶႄႇၵျႃးၽႅၼ်ႉ 43 ၵေႃႉ ဢၼ်ယူႇသဝ်း ယွၼ်းၼွမ်းၶႃႈ 43 ၵေႃႉ ဢၼ်ယူႇသဝ်း ဢမ်ႇၸွမ်းမၢႆမီႈ တီႈတႃႈႁိူဝ်းၶၢမ်ႈမႄႈၼမ်ႉၶူင်း ဢၼ်မီးႁိမ်း ဝၢၼ်ႈ ဢၼ်မီးႁိမ်းဝၢၼ်ႈမႂ်ႇၵႃလိ ၸႄႈဝဵင်းပုၼ်ႁဵင် ၸိုင်ႈတႆးပွတ်းၸၢၼ်းၼၼ်ႉၼႆယဝ်ႉ။ ၸွမ်းၼင်ႇၶေႃႈပူင်ပိုၼ်ၽၢဝ်ႇ သိုၵ်းမၢၼ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ ၽူႈၸၢႆးၶႄႇၵျႃးၽႅၼ်ႉၵေႃႉၼိုင်ႈ ဢၼ်ထုၵ်ႇတီႉၺွပ်းလႆႈၼၼ်ႉ လၢတ်ႈၼႄဝႃႈ ၽွင်းမၼ်းၸၢႆး ၽွင်းတိုၵ်ႉႁဵတ်းၵၢၼ်လႅၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉဝႆႉ တီႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၼၼ်ႉ ယွၼ်ႉဝႃႈလႆႈထုၵ်ႇၽၢႆႇႁူမ်ႇလူမ်ႈၶဝ် လိုပ်ႈလမ်းတီႉၺွပ်းလႄႈ ၽွင်းတိုၵ်ႉပၢႆႈလတ်းထိူၼ်ႇသေ တေပွၵ်ႈမိူင်းၶႄႇၼၼ်ႉ လႆႈထုၵ်ႇၺႃးတီႉၺွပ်းၼႆယဝ်ႉ။ သိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႆႉဝႃႈ ၵူၼ်းၼွၵ်ႈမိူင်း ၸိူဝ်းၶဝ်ႈမႃး ထႅဝ်ၼႂ်းမိူင်းမၢၼ်ႈ ယွၼ်ႉလွင်ႈတၢင်းၵူဝ်လွင်ႈလွင်ႈသေ ၶဝ်ႈၵဵဝ်ႇၶွင်ႈၸွမ်း လွင်ႈႁဵတ်းၵၢၼ်လႅၼ်ၵိၼ်ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉ တေၵူတ်ႇထတ်းၸွမ်းၼင်ႇ ပၵ်းပိူင်မၢႆမီႈမီးၼၼ်ႉသေ တေသူင်ႇပွၵ်ႈမိူဝ်းၶိုၼ်းမိူင်းၽႂ်မၼ်း ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 2 5 လိူၼ် ပီ 2026 ၼၼ်ႉၶႃႈ။ မၼ်းပဵၼ်လႆႈၶႃႈ။ သိုၵ်းမၢၼ်ႈၵေႃႈ မၼ်းၵေႃႈလၢတ်ႈဢဝ်ၼႃႈဝႆႉ တီႈဝဵင်းတႃႈၶီႈလဵၵ်းၼႆႉ ပေႃးဝႃႈၶဝ်ဢၢၼ်းၶႂ်ႈၺွပ်းတႄႉတႄႉၼႆ ပဵၼ်ဝဵင်းၵိုတ်းလႅၼ်လိၼ်ၵွၼ်ႇၶႃႈၼၼ်ႉၼႃႇ။ ပဵၼ်ဝဵင်းၵိုတ်းလႅၼ်လိၼ် ဝဵင်းဢၼ်ၸိုဝ်ႈသဵင်ယႂ်ႇတႄႉတႄႉ။ ၵျႃးၽႅၼ်ႉၼႆႉ တဵမ်ၵႂႃႇမူတ်း ၵူႈသွၵ်ႈၵူႈသွႆးၶႃႈ။ ဢၼ်တီႈၵဵင်းတုင်ၵေႃႈမီးၶႃႈ။ ၸွမ်းၼႂ်းၵႄႈၵဵင်းတုင် တႃႈၶီႈလဵၵ်းၼႆႉၵေႃႈ မီးပေႃးၸွတ်ႇတူင်ႇၵႂႃႇသဵင်ႈၵူႈတီႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မီးၸွတ်ႇၵႂႃႇသဵင်ႈၵူႈတီႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈမၼ်းမီးသိုၵ်းမၢၼ်ႈၵူၺ်းၶႃႈၼႃႇ ဢၼ်ႁဵတ်းလႆႈ။ ပေႃးဝႃႈဢမ်ႇမီးသိုၵ်းမၢၼ်ႈၼႆ တေႁဵတ်းၸိူင်ႉႁိုဝ်ၶႃႈ။ မၼ်းဢမ်ႇၸၢင်ႈႁဵတ်းႁိုဝ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ၸိူဝ်းၼႆႉ မၼ်းပိူင်ပဵၼ်ဢၼ်တီႈႁဝ်းၶႃႈ ဢမ်ႇပွင်ႇလႅင်း ဢမ်ႇပွင်ႇၶၢဝ်ႇပၼ်ၵၼ်လႄႈ ႁဝ်းၵေႃႈသမ်ႉပဵၼ်ၼႂ်းၸုမ်းၼၼ်ႉၼိုင်ႈၵေႃႉသေ တေႁဵတ်းႁိုဝ်လႃႇၼႆ ဢၼ်ၼၼ်ႉပွင်ႇဝႃႈ ၸုမ်းသိုၵ်းၶႂ်ႈဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉၼႆႉ မီးတင်းၼမ်ၶႃႈ။ တီႈတႄႉတႄႉၼၼ်ႉၼႆ ၸုမ်းၵျႃးၽႅၼ်ႉလႄႈ ဢၼ်ဢဝ်မႃးပွႆႇၼၼ်ႉၶႃႈၼႃႇ ဢၼ်ဢဝ်ၸုမ်းၵျႃးၽႅၼ်ႉမႃးပွႆႇယူႇၼႂ်းမိူင်းတႆးၼႆႉ ၵမ်းလိုၼ်းသုတ်းမႃး ပိူၼ်ႈဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇ SSPP တင်းမူတ်းၶႃႈ။ တီႈတႄႉတႄႉၼၼ်ႉ ၸုမ်းၵျႃးၽႅၼ်ႉ ႁူဝ်ၼႃႈၸုမ်းၵျႃးၽႅၼ်ႉၵေႃႈ ပဵၼ်ဝႃႉၶႃႈၼႃႇ။ ပဵၼ်ဝႃႉ လွၵ်းလၢႆးၵႃႉၶၢႆဝႃႉၼႆႉ မၼ်းမီးလၢႆလွင်ႈ ဢၼ်ၽိတ်းပၵ်းပိူင် ၶၢႆၵႃႉၶၢႆၵူၼ်း ၵႃႉၶၢႆယႃႈမဝ်းၵမ် ၵႃႉၶၢႆၵူႈလွင်ႈလွင်ႈၶႃႈ။ ဢၼ်ၽိတ်းပၵ်းပိူင်မၢႆမီႈၼႆႉ ၵမ်းလိုၼ်းသုတ်းမႃး ၶဝ်မီးလွင်ႈတၢင်းတိုဝ်ႉတၢင်းတႃႇတေလဵင်ႉဝႆႉၸုမ်းၶူဝ်းၶဵဝ်ၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်လဵင်ႉလႆႈလီၼႃႇၼႆႉ မီးၸုမ်းၶူဝ်းၶဵဝ်ၶႃႈ။ ၸုမ်းပျီႇသူႉၸိတ်ႉၵေႃႈ သမ်ႉယူႇပႃႈတႂ်ႈမၢၼ်ႈ ၶဝ်ဢမ်ႇႁတ်းယုမ်ႇၸႂ်တႄႉတႄႉ။ ဢၼ်ၶဝ်ယုမ်ႇၸႂ်လႄႈ ၸႂ်ႉလႆႈႁဵတ်းလႆႈယူႇ ၼႂ်းဝၼ်းမိူဝ်ႈၼႆႉ မီးၸုမ်းၶူဝ်းၶဵဝ်ၸုမ်းလဵဝ်ၼႆႉ။ ဢၼ်ၼႆႉ ၸုမ်းသိုၵ်းၶူဝ်းၶဵဝ်ၶဝ် တိုၼ်းတေလႆႈႁပ်ႉဢဝ်ၼမ်ႉတွၼ်းၽွၼ်းလီ လႄႈ ၼမ်ႉငိူဝ်ႈဢၼ်တူဝ်ၸဝ်ႈၵဝ်ႇမီးၼၼ်ႉ တဵမ်ႁူဝ်ပၢၵ်ႇမၼ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ တေလႆႈႁပ်ႉဢဝ်တဵမ်ႁူဝ်ပၢၵ်ႇမၼ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပဵၼ်ၸိူင်ႉႁိုဝ်ၶႃႈ မိူဝ်ႈၼႆႉၵေႃႈ တေဢဝ်ၵႃႈၼႆႉၵွၼ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မီးပီႈၼွင်ႉၶဝ် ယွၼ်းႁႂ်ႈဢွၵ်ႇ ယႃႇၵိုတ်းလိုဝ်ႈၼႆၶႃႈ။ ၵေႃႈလႄႈဢွၵ်ႇမႃးဝႃႈ လိူၼ်ၼႆႉတေဢမ်ႇဢွၵ်ႇၶၢဝ်ႇသင်ယဝ်ႉၼႆၶႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶဝ် သမ်ႉသူင်ႇၶၢဝ်ႇမႃးလႄႈ ပၼ်ႁႅင်းၶႃႈႁဝ်းၸၢႆးဝၼ်း ယႃႇၵိုတ်းလိုဝ်ႈၼႆလႄႈ ၸင်ႇလႆႈဢွၵ်ႇမႃးပၼ်ၶၢဝ်ႇဢွၼ်ႇပွတ်းပွတ်းၸိူင်ႉၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။